ၼၢင်းငၢမ်းၼမ်ႉၶမ်းၶၢႆထူဝ်ႇၽူး လႆႈႁပ်ႉသူး တီႈပၢင်ၶေႉၶဵင်ႇၼၢင်းငၢမ်း မိူင်းႁူမ်ႈတုမ် ဝႃႈၼႆၶႃႈ။ တီႈပၢင်ၶေႉၶဵင်ႇ ၼၢင်းလဝ်းၼၢင်းငၢမ်း မိူင်းႁူမ်ႈတုမ်မျၢၼ်ႇမႃႇ Miss Grand Myanmar 2025 ဢၼ်ၸတ်းႁဵတ်းယူႇတီႈဝဵင်းတႃႈၵုင်ႈၼၼ်ႉ မိူဝ်ႈၶမ်ႈၶိုၼ်း ၼႂ်းဝၼ်းထီႉ 16 လိူၼ်ထီႉ 6 ပီ 2025 ၼႆႉသမ်ႉ မီးပၢင်ၶေႉၶဵင်ႇ လွင်ႈၾိင်ႈထုင်းၸိူဝ်ႉၶိူဝ်းၼႆလႄႈ ၼၢင်းလဝ်း ၸေႇၶေႇ သူဝ်ႇၽီးယႃး ဢၼ်တၢင်တူဝ်ဝဵင်းၼမ်ႉၶမ်းသေ ၶဝ်ႈၶေႉၶဵင်ႇၼၼ်ႉ လႆႈႁပ်ႉသူး ဢၼ်မီးၽူႈထုၵ်ႇၸႂ်ၼမ်တီႈသုတ်း ဢၼ်ပဵၼ်သူးၵူၼ်းမိူင်းလိူၵ်ႈ ဢၼ်ဝႃႈၼၼ်ႉၵႂႃႇယူႇယဝ်ႉ။ တီႈပၢင်ၶေႉၶဵင်ႇ လွင်ႈၾိင်ႈထုင်းၼၼ်ႉ မီးၼၢင်းငၢမ်းမိူင်းႁူမ်ႈတုမ် 27 ၵေႃႉ တၢင်တူဝ်ၸႄႈဝဵင်းၽႂ်မၼ်းသေ ၼုင်ႈတင်းၶူဝ်းတၢင်းမႂ်ႇ လၢႆၸၢဝ်းၶိူဝ်း မိူၼ်ၼင်ႇ ၸၢဝ်းမၢၼ်ႈ ၸၢဝ်းၶၢင် ၸၢဝ်းၶျၢင်း ၸၢဝ်းယၢင်း ၸၢဝ်းမွၼ်း ၸၢဝ်းတႆး ၸဵမ်ၸိူဝ်းၼၼ်ႉသေ ၶဝ်ႈၶေႉၶဵင်ႇ။ ၼၢင်းလဝ်း ၸေႇၶေႇ သူဝ်ႇၽီးယႃး ဢၼ်တၢင်တူဝ်ဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇသမ်ႉ ၼုင်ႈတင်းၶူဝ်းတႆးမၢဝ်း ႁွင်ႉသႅၼ်ႇတူင်ႉတၵ်ႉၵႂၢမ်းတႆး ႁဝ်းပဵၼ်တႆး သဵင်လင်လင် လႄႈ ၵႃႈၼႄတၢင်းၵႃႈတႆး လႄႈ ႁဵတ်းၶၢႆၼႄထူဝ်ႇၽူးဢုၼ်ႇ ၶဝ်ႈသွႆးတႆး လႄႈ ႁဵတ်းႁၢင်ႈၾၢင်ၶိုၼ်ႈၵျွင်းလွင်းမွၵ်ႇၼၼ်ႉလႄႈ လႆႈသဵင်ၵၢင်ၸႂ် ၽူႈပၼ်ႁႅင်းၼမ်တီႈသုတ်းသေ လႆႈႁပ်ႉသူးၵူၼ်းမိူင်းထုၵ်ႇၸႂ်လိူၵ်ႈ ဢၼ်ဝႃႈၼၼ်ႉယူႇယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈပၢင်ၶေႉၶဵင်ႇၼႆႉသေ မၼ်းၼၢင်းလၢတ်ႈၵႂႃႇတီႈၽူႈသိုဝ်ႇၶၢဝ်ႇၶဝ်ဝႃႈ မိူဝ်ႈဝူၼ်ႉဝႃႈ တေလႆႈတၢင်တူဝ်မိူင်းတႆး တေလႆႈတၢင်တူဝ်ၼမ်ႉၶမ်းသေ ၶဝ်ႈၶေႉၶဵင်ႇၼႆၵေႃႈ ၼႂ်းတႃၼႆႉ ၵႂႃႇဝူၼ်ႉႁၼ်မႅၼ်ႈမႄႈပႃႈ ဢၼ်ထူဝ်းလေႃႉသေ မႃးၶၢႆထူဝ်ႇၽူးဢုၼ်ႇ ၶဝ်ႈသွႆးၼႃႈႁိူၼ်းၵူႈဝၼ်းၼၼ်ႉယဝ်ႉ။ ၵိၼ်ၵူႈဝၼ်းၵေႃႈဢမ်ႇဢိမ်ႇ ဢၼ်ၼႆႉပဵၼ်တၢင်းၵိၼ်ၾိင်ႈထုင်းၼမ်ႉၶမ်း ၾိင်ႈထုင်းမိူင်းတႆးၼႆလႄႈ ၸင်ႇမီးပၢႆးဝူၼ်ႉဢွၵ်ႇမႃးၸိူင်ႉၼႆ။ ဢၼ်လႆႈႁဵတ်းလေႃႉထူဝ်းၶၢႆတၢင်းၶၢႆ ပႃးၸဵမ်မေႃႈၸဵမ်ဝၢၼ်ႇ ၸဵမ်ၶူဝ်းၼုင်ႈတၢင်းမႂ်ႇၼႆႉ လႆႈသဵင်ႈၵႂႃႇငိုၼ်းမွၵ်ႈ 60 သႅၼ်။ ၵူၺ်းၵႃႈ လႆႈႁဵတ်းႁႂ်ႈၵူၼ်းတင်းၼမ်ႁူႉၸၵ်းၾိင်ႈထုင်းႁဝ်းၶႃႈလႄႈ သဵင်ႈငိုၼ်းၵေႃႈႁၢၼ်ႉၸႂ်ယူႇၶႃႈ ဝႃႈၼႆ။ မၼ်းၼၢင်းယင်းသိုပ်ႇလၢတ်ႈၼႄထႅင်ႈဝႃႈ ငိၼ်းဢဝ်ၵုင်ႇမုၼ်တႄႉတႄႉ ဢၼ်လႆႈပဵၼ်ၽူႈတၢင်တူဝ်ၼမ်ႉၶမ်းသေ ဢၼ်လႆႈသူးရၢင်းဝၼ်းမႃးၼႆႉ ယွၼ်ႉပိူဝ်ႈဝႃႈ မီးၽူႈၸွႆႈထႅမ်လၢႆၾၢႆႇလၢႆပႃႈ မီးၽူႈပၼ်ႁႅင်းတင်းၼမ်တင်းလၢႆလႄႈ ၸင်ႇလႆႈမႃးသူးဢၼ်ၼႆႉ။ ၶွပ်ႈၸႂ်ယိၼ်းလီထိုင်ၵူႈၵေႃႉၵူႈၵူၼ်းၼႆယဝ်ႉ။ ၼၢင်းဢွမ်ၶမ်း ၽူႈၸွႆႈထႅမ်ဢွၵ်ႇပႅပ်ႇ တီႇၸၢႆႇၼိူဝ်ႇ ပၼ်မၼ်းၼၢင်းၼႆၵေႃႈ လၢတ်ႈတီႈၸုမ်းငဝ်းႁၢင်ႈသဵင်တႆး ထီႇဝီႇဢွၼ်ႇလၢႆးၶဝ်ဝႃႈ ၼမ်ႉၶမ်းၼႆႉပဵၼ်ဝၢၼ်ႈဝဵင်းတႆး မီးတႆးယူႇၼမ်သေပိူၼ်ႈ ၶႂ်ႈႁႂ်ႈပိူၼ်ႈႁူႉထိုင်ဝႃႈ ပီႈၼွင်ႉၼမ်ႉၶမ်းႁဝ်း ပဵၼ်ၵူၼ်းသိုဝ်ႈယူဝ်း ႁဵတ်းၵၢၼ်သမ်ႇမႃႇဢၸီႇဝ မီးၾိင်ႈထုင်းယဵၼ်ႇငႄႈလီငၢမ်း ၼပ်ႉယမ်ၵိူဝ်းလီ ၽႃႇသႃႇ သႃႇသၼႃႇ ၸဵမ်ၸိူဝ်းၼႆႉလႄႈ ၸင်ႇလႆႈၶတ်းၸႂ်ဢွၵ်ႇပႅပ်ႇႁဵတ်းသၢင်ႈ တင်းႁဵတ်းလေႃႉထူဝ်း ပႃးတင်းယဵပ်ႉၶူဝ်းတႆးပၼ်မၼ်းၼၢင်းၼႆႉ မီးၶၢဝ်းယၢမ်း 10 ဝၼ်းၵူၺ်း။ မိူဝ်ႈလဵဝ် ၼၢင်းလႆႈသူးယဝ်ႉလႄႈ ၵိုင်ႇတင်းလႆႈႁိူဝ်ႉမွႆႈမႃးယူႇ ပဵၼ်ဢၼ်ယိၼ်းၸူမ်းတႄႉတႄႉယဝ်ႉ ဝႃႈၼႆ။ ၼၢင်းလဝ်း ၸေႇၶေႇ သူဝ်ႇၽီးယႃး ဢႃႇယုလႆႈ 21 ပီ ပဵၼ်လုၵ်ႈၶိုင်ႈတႆးလႄႈၶၢင် ယူႇပွၵ်ႉၵွင်းၼွင်ၸၢင်ႉ ဝဵင်းၼမ်ႉၶမ်း လႆႈႁပ်ႉသူးတီႈႁူင်းႁဵၼ်းလိၵ်ႈဢင်းၵိတ်ႉ။ မၼ်းၼၢင်းမေႃလၢတ်ႈၵႂၢမ်းတႆး ၵႂၢမ်းၶၢင် ၵႂၢမ်းမၢၼ်ႈ လႄႈ ၵႂၢမ်းဢင်းၵိတ်ႉ။ မၼ်းၼၢင်းမီးတၢင်းသူင်ၽဵင်းၵႂၢမ်းပၢႆးမွၼ်း။ ၼၢင်းလႆႈၶဝ်ႈၶေႉၶဵင်ႇၼၢင်းငၢမ်း 2025 တီႈဝဵင်းၼမ်ႉၶမ်းသေ လႆႈသူးၼၢင်းငၢမ်းထီႉၼိုင်ႈလႄႈ ၸင်ႇပဵၼ်ၼၢင်းငၢမ်းၼမ်ႉၶမ်း။ ပၢင်ၶေႉၶဵင်ႇၼၢင်းငၢမ်းမိူင်းႁူမ်ႈတုမ် Miss Grand Myanmar ပီ 2025 တေၶတ်းလိူၵ်ႈၼႂ်းဝၼ်းထီႉ 21 လိူၼ်ထီႉ 6 ပီ 2025။ ၼၢင်းလဝ်း သူဝ်ႇၽီးယႃးၵေႃႈ တေလႆႈသိုပ်ႇၶဝ်ႈၶေႉၶဵင်ႇထႅင်ႈ။ ၵေႃႉဢၼ်လႆႈသူးထီႉၼိုင်ႈၼၼ်ႉ တေပဵၼ်ၼၢင်းငၢမ်းမိူင်းႁူမ်ႈတုမ်သေ တေလႆႈတၢင်တူဝ်မိူင်းႁူမ်ႈတုမ် ၶဝ်ႈၶေႉၶဵင်ႇၼၢင်းငၢမ်းလုမ်ႈၾႃႉ Miss Grand International ပီ 2025 တီႈဝဵင်းလူင်ၵုင်းထဵပ်ႈ မိူင်းထႆး ၼႂ်းလိူၼ်ထီႉ 10 ပီ 2025 ဢၼ်တေမႃးထိုင်ၼႆႉ ဝႃႈၼႆယူႇယဝ်ႉ။ လွင်ႈၼႆႉၵေႃႈ လႆႈႁူႉၸွမ်းၽိုၼ်ၶၢဝ်ႇတႆး ထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆးၶဝ် လႆႈတႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၸွမ်းထိုင်မၼ်းၼၢင်းတႄႉတႄႉၼႆၶႃႈ။ မၼ်းၼၢင်းၵေႃႈ ၶတ်းၸႂ်ႁဵတ်းမႃးထိုင်တၢၼ်ႇၼႆႉၵေႃႈ တေလႆႈဝႃႈ လႆႈႁပ်ႉသူးတီႈၵူၼ်းမိူင်းလိူၵ်ႈတင်းၼမ်ၼႆၶႃႈၼေႃႈ၊ ဢၼ်ၵူၼ်းမိူင်းပၼ်သူးၶႃႈၼႃႇ။ ပုၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ သုတ်းယဝ်ႉတီႈၼႆႈၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉႁဝ်းၶဝ် ၸိူဝ်းလႆႈမႃးထွမ်ႇငိၼ်းၶႃႈႁဝ်း။ ႁႂ်ႈသူၸဝ်ႈၵူႈၵေႃႉၵူႈၵူၼ်း တင်းၽူႈတႅမ်ႈၶၢဝ်ႇလႄႈၽူႈထွမ်ႇၶၢဝ်ႇ ႁႂ်ႈလႆႈယူႇလီမီးငိုၼ်းၼမ် ဢႃႇယုယၢဝ်းယိုၼ်း ႁင်းၽႂ်ႁင်းမၼ်းသေၵမ်းတီႈၶႃႈဢေႃႈ။ မႂ်ႇသုင်ၶႃႈ။